ဢေႃႈၶႃႈ မႂ်ႇသုင်တႄႉၵေႃႈ တႆးသဵဝ်ႇၶဝ်တင်းသဵင်ႈၶႃႈၼေႃႈ။ ၶႃႈႁဝ်း ၸၢႆးတွင်းၶိူဝ်းပၢင်လူင်ၼႆႉၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉ ၶႃႈၵေႃႈတေမီးလွၵ်းလၢႆး ၵၢၼ်ၸႂ်ႉဢၢႆႇထီႇ ဢိတ်းဢွတ်း မႃးမွၵ်ႇလၢတ်ႈၼႄ တႄႉၵေႃႈ တႆးသဵဝ်ႇၶဝ်ၼႆႉၶႃႈၼေႃႈ ၸၢမ်းပႆႇႁူႉၶႃႈၼေႃႈ။ ၵေႃႈလွၵ်းလၢႆး လၢႆႈၸိုဝ်ႈၼႂ်းၾဵတ်ႉပုၵ်ႉၼႆႉၶႃႈၼေႃႈ။ မၢင်ၵေႃႉၶႂ်ႈလၢႆႈၸိုဝ်ႈပဵၼ်လိၵ်ႈဢင်းၵိတ်ႉ လိၵ်ႈတႆး လိၵ်ႈထႆးၼႆႉၶႃႈၼေႃႈ ၵေႃႈလၢႆႈလႆႈၼႆႉၶႃႈၼေႃႈ။ မၢင်ၵေႃႉၵေႃႈႁူႉၶႃႈၼေႃႈ မၢင်ၵေႃႉၵေႃႈပႆႇႁူႉၼႆႉၶႃႈၼေႃႈ။ ၵေႃႉလႂ်ပႆႇႁူႉၵေႃႈ မႃးလဵပ်ႈႁဵၼ်းတူၺ်းၸွမ်းၵၼ်လႆႈၼႆႉၶႃႈၼေႃႈ။ လွၵ်းလၢႆးမၼ်းတေပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ၵွၼ်ႇႁဝ်းတေၵႂႃႇတူၺ်းၵေႃႈ ၽၢၵ်ႇတႄႉၵေႃႈ တႆးသဵဝ်ႇၶဝ် ၵူတ်းလၢႆႉ ၵူတ်းသျႄး ၵူတ်းႁူဝ်ၸႂ်ပၼ်ပႃးၼႆႉၶႃႈၼေႃႈ။ သင်ဝႃႈပဵၼ်ၽွၼ်းလီၼႆႉၶႃႈၼေႃႈ ၵေႃႈၶႂ်ႈႁႂ်ႈၵူႈၵေႃႉလႆႈၽွၼ်းလီၶႃႈၼေႃႈ တီႈၶဝ်မႃးတူၺ်း သဵင်ႈၶၢဝ်းယၢမ်းသေ ၶဝ်မႃးတူၺ်းၼႆႉၶႃႈၼေႃႈ။ ၵေႃႈဢမ်ႇလၢတ်ႈၼမ်ၶႃႈၼေႃႈ ၵႂႃႇတူၺ်းၸွမ်းၵၼ် Let's go။ ၵမ်းၼႆႉ ၶဝ်ႈမႃးၶႃႈၼေႃႈ တေၵႂႃႇတီႈၾဵတ်ႉပုၵ်ႉၼႆႉၶႃႈၼေႃႈ။ တေၶဝ်ႈမႃးၼႂ်းၾဵတ်ႉပုၵ်ႉၶႃႈၼေႃႈ ၼႆႉၶႃႈၼေႃႈ ၾဵတ်ႉပုၵ်ႉၶႃႈၼေႃႈ။ ၵေႃႈမႃးတီႈၵၢၼ်တင်ႈၶႃႈ လႄႈ ၶႂၢမ်းပဵၼ်သုၼ်ႇတူဝ်ၼႆႉၶႃႈၼေႃႈ။ ၵေႃႈၼႆႉၶႃႈၼေႃႈ တေလႆႈႁၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈမႃးတီႈတၢင်းၼိူဝ်ၶႃႈၼေႃႈ ၵၢၼ်တင်ႈၶႃႈၼႆႉၶႃႈၼေႃႈ။ ယဝ်ႉၵေႃႈမႃးတီႈၶေႃႈမုၼ်းသုၼ်ႇတူဝ်ၼႆႉၶႃႈၼေႃႈ။ ၵေႃႈၼႆႉၶႃႈၼေႃႈ ၸိုဝ်ႈၶႃႈၼေႃႈ ၸၢႆးတွင်းၶိူဝ်း ဝဵင်းသဝ်ႁိၼ် ၼွင်လႅင် ပၢင်လူင်ၼႆႉၶႃႈၼေႃႈ။ ၵေႃႈႁဝ်းၵေႃႈမႃးတဵၵ်းၵႂႃႇၸိုဝ်ႈၶႃႈၼႆႉၶႃႈၼေႃႈ။ ၵေႃႈၼႆႉၶႃႈၼေႃႈ ႁဝ်းၵေႃႈမႃးတဵၵ်းလၢႆႈပၼ်ၸိုဝ်ႈၵႃႈၼႆႉၼႆႉၶႃႈၼေႃႈ။ ႁဝ်းၵေႃႈတႅမ်ႈၶႃႈၼေႃႈ။ ႁဝ်းၵေႃႈတႅမ်ႈမႂ်ႇၼႆႉၶႃႈၼေႃႈ။ ၶဝ်တေသႂ်ႇပဵၼ်လိၵ်ႈဢင်းၵိတ်ႉၼႆႉၶႃႈၼေႃႈ။ SAI ၸၢႆး TONG တွင်း KHUA ၶိူဝ်းၼႆႉၶႃႈၼေႃႈ။ ၸၢႆးတွင်းၶိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၼွင်လႅင်ၼႆႉၶႃႈၼေႃႈ။ NONGL ANG ၼႆႉၶႃႈၼေႃႈ။ ပေႃးတႅမ်ႈၽိတ်း ဢဝ်ၶႂၢင်ႉဝႆႉၼႆႉၶႃႈၼေႃႈ။ ဢမ်ႇပေႃးၵဵင်ႇဢင်းၵိတ်ႉၶႃႈၼေႃႈ။ ဢၼ်ၼႆႉ မႃးသွၼ်ၼႄတႄႉၵေႃႈ တႆးသဵဝ်ႇၶဝ်ၵူၺ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ပၢင်လူင်ၼႆႉၶႃႈၼေႃႈ။ PANG ပၢင် ပၢင်လူင်ၼႆႉၶႃႈၼေႃႈ။ ၸၢႆးတွင်းၶိူဝ်း ၼွင်လႅင် ပၢင်လူင်ၼႆႉၶႃႈၼေႃႈ။ ပေႃးတႅမ်ႈၽိတ်း ဢဝ်ၶႂၢင်ႉဝႆႉၼႆႉၶႃႈၼေႃႈ။ ဢမ်ႇၵဵင်ႇဢင်းၵိတ်ႉၶႃႈ။ ၵေႃႈယဝ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈမႃးတဵၵ်း เสร็จสิ้น ၼႆႉၶႃႈၼေႃႈ။ ตรวจสอบการเปลี่ยนแปลง ၼႆႉၶႃႈၼေႃႈ။ ၵေႃႈ ပေႃးႁဝ်းလၢႆႈၵႂႃႇ ပေႃးထႅင်ႈ 60 ဝၼ်း ႁဝ်းၵေႃႈလၢႆႈလႆႈထႅင်ႈပွၵ်ႈၼႆႉၶႃႈၼေႃႈ။ ၵေႃႈ ၶႃႈၵေႃႈ တူၵ်းလူင်းၼႆႉၶႃႈၼေႃႈ။ ตรวจสอบการเปลี่ยนแปลง ၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ ပွၼ်ႉရႁတ်ႉၼႆႉၶႃႈၼေႃႈ။ ၸႂ်ႉပွၼ်ႉရႁတ်ႉၼႆႉၶႃႈၼေႃႈ။ ၵေႃႈ ၶႃႈၵေႃႈတေပွၼ်ႉရႁတ်ႉၶႃႈၼေႃႈ။ မၢႆလပ်ႉႁဝ်းၼႆႉၶႃႈၼေႃႈ။ ယဝ်ႉၵေႃႈ บันทึกการเปลี่ยนแปลง ၼႆႉၶႃႈၼေႃႈ။ ဢေႃႈ ယဝ်ႉၶႃႈၼေႃႈ ၸိုဝ်ႈႁဝ်းၶႃႈၼေႃႈ။ ဢေႃႈ တူၺ်းတၢင်းၼႃႈၶႃႈၼေႃႈ ၸွင်ႇတေလႆႈၼႆႉၶႃႈၼေႃႈ။ ၸိုဝ်ႈႁဝ်းၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ လၢႆႈၶႃႈၼေႃႈ ၸိုဝ်ႈၶႃႈၼေႃႈ။ ၸၢႆးတွင်းၶိူဝ်း ၼွင်လႅင် ပၢင်လူင်ၼႆႉၶႃႈၼေႃႈ။ ပေႃးတႅမ်ႈၽိတ်း ဢဝ်ၶႂၢင်ႉဝႆႉၼႆႉၶႃႈၼေႃႈ။ ၵေႃႈမႃးမွၵ်ႇလၢတ်ႈၼႄၵၼ်ၶႃႈၼေႃႈ။ ၵေႃႈမႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။